ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် မိူဝ်ႈၼႆႉ ႁဝ်းသြႃႇတေႁေႃးၼႄၵႂႃႇ သမ်ႇမႃႇတိတ်ႉထိ တြႃးသွင်ပိူင်ၼႆႉၼႃႇ။ သမ်ႇမႃႇတိတ်ႉထိ ဢၼ်ဝႃႈၼႆႉ မၼ်းပွင်ႇဝႃႈ ၸိူင်ႉႁိုဝ်ၸိူင်ႉႁႃလႃႇဢေႇ ဢၼ်ဝႃႈၼၼ်ႉ သင်ထၢမ်ပေႃးၼႆၸိုင် သမ်ႇမႃႇၼႆႉ ပွင်ႇဝႃႈ ဢၼ်သိုဝ်ႈၸိုဝ်ႈၸႂ်ႈမၢၼ်ႇၵၢၼ်ႇ၊ တိတ်ႉထိၼႆႉ သမ်ႉပွင်ႇဝႃႈ ၼႂ်းၺၢၼ်ႇၸႅင်ႈႁၼ်။ ပေႃးဝႃႈၼႆၵေႃႈ ဢေႃႈ တြႃးဢၼ်တေႁေႃးမိူဝ်ႈၼႆႉၼႆႉၸိုင် မၼ်းပဵၼ်တြႃးဢၼ်တေၽုၺ်ႇပၼ် မၢၵ်ႇတႃသွင်ၵႂၢင်း ႁႂ်ႈပေႃးလႆႈတၢင်းလႅင်းၼၼ်ႉယဝ်ႉႁွႆး ဝႃႈၼႆ တွင်းဝႆႉလႃႈ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ၊ သမ်ႇမႃႇတိတ်ႉထိၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉ မီးသွင်ပိူင်သွင်မဵဝ်းဢိူဝ်ႈ ဢၼ်ဝႃႈၼၼ်ႉ တွင်းဝႆႉၵူႈၽႂ်မၼ်းသေလႃႈ။ သမ်ႇမႃႇၸမ်ႉ ၸိုဝ်ႈၸႂ်ႈမၢၼ်ႇၵၢၼ်ႇ၊ တိတ်ႉထိၸမ်ႉ ၺၢၼ်ႇတၢင်းႁၼ်။ ပေႃးၼႆ ဢၼ်ၸိုဝ်ႈၸႂ်ႈမၢၼ်ႇၵၢၼ်ႇ ၺၢၼ်ႇတၢင်းႁၼ် သွင်ပိူင်သွင်မဵဝ်းၼႆႉ မိူဝ်ႈၼႆႉ ႁဝ်းတေလႆႈႁူႉၸွမ်းၼင်ႇ လွၵ်းတီႈယမ်မၼ်းမီးၼၼ်ႉယဝ်ႉႁွႆး ဝႃႈၼႆ ပႂ်ႉမွင်းထွမ်ႇယူႇလႃႈ။ သၢႆၵႃႈတီႈပုၵ်ႉၵူဝ်ႇ ဢၼ်ၶတ်းၸႂ်ႁဵတ်းၵၢၼ်ဝိပသ်သၼႃႇတြႃးယူႇၼႆႉ တၢင်းႁၼ်မၢၼ်ႇ မီးသွင်ပိူင်ဢိူဝ်ႈၼႃႈ၊ မီးသွင်ပိူင်။ သွင်ပိူင်ဢၼ်ဝႃႈၸမ်ႉ တၢင်းႁၼ်သင်ႇၶႃႇရပဵၼ်လူႉၼႆႉပိူင်ၼိုင်ႈ၊ တၢင်းႁၼ်ဢသင်ႇၶတၼိပ်ႉပၢၼ်ႇၼၼ်ႉပိူင်ၼိုင်ႈ၊ မီးသွင်ပိူင်ၼႆႉယဝ်ႉၼႆ တွင်းဝႆႉ။ ၺၢၼ်ႇႁၼ်ပဵၼ်လူႉၼႆႉ မၼ်းဢမ်ႇႁၼ်ၼိပ်ႉပၢၼ်ႇ၊ ၺၢၼ်ႇႁၼ်ၼိပ်ႉပၢၼ်ႇၼၼ်ႉ မၼ်းဢမ်ႇႁၼ်ပဵၼ်လူႉၼႃႈ။ ၼႆႉပဵၼ်လွၵ်းတီႈယမ်မၼ်း ပႅၵ်ႇပိူင်ႈၵၼ်ၼၼ်ႉယဝ်ႉၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉၵူႈၽႂ်မၼ်းလႃႈ။ ဢေႃႈ ၵဝ်ၼႆႉ ဢၼ်ဝႃႈၸမ်ႉ ႁႂ်ႈၽၵ်းတူမိူင်း ဢပႄႇပေႃးပိၵ်ႉဢုပ်ႉပႅတ်ႈလႆႈၼၼ်ႉ ၵဝ်တိုၵ်ႉၶတ်းၸႂ်ႁဵတ်းၵၢၼ်မၼ်းယူႇယဝ်ႉလႄႈ ပေႃးပဵၼ်ၼႆတႄႉၵေႃႈ ဢေႃႈ တၢင်းႁၼ်မၢႆၼိုင်ႈ တၢင်းႁၼ်မၢႆသွင် ဝႃႈလႄႈ ၸွမ်းၼင်ႇတၢင်းႁၼ်မီးသွင်ပိူင်ၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွၼ်ႈတႃႇပုၵ်ႉၵူဝ်ႇၸိူဝ်းဢၼ်ႁဵတ်းၵၢၼ်တြႃးယူႇၼႆႉၸိုင် ၼႆႉပဵၼ်လွၵ်းတီႈယမ်မၼ်းတႄႉတႄႉဝႃႈဝႃႈယဝ်ႉႁွႆး ဝႃႈၼၼ် ၵဵပ်းတွင်းဝႆႉၵိုမ်းၵိုမ်း ယႃႇပေလိုမ်းပႅတ်ႈလႃႈ။ ၵႃႈတီႈတူဝ်ၶၼ်ႇထႃႇလူင်ၼႆႉ သင်ဢဝ်ၺၢၼ်ႇပၵ်းၼဵပ်းသႂ်ႇသေ ယၵ်ႉတူၺ်းမၼ်းယူႇပေႃးၼႆၸိုင် ၶၼ်ႇထႃႇၼႆႉ ၶႂ်ႈဢဝ်ဝေႇတၼႃႇဝႃႈၵေႃႈဝႃႈ၊ ၶႂ်ႈဢဝ်ဝိၺ်ႇၺႃႇၼၶၼ်ႇထႃႇဝႃႈၵေႃႈဝႃႈ၊ ၶႂ်ႈဢဝ်ၶၼ်ႇထႃႇလႂ်ဝႃႈၵေႃႈဝႃႈလႃႈ။ ၼႂ်းၺၢၼ်ႇတၢင်းႁၼ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼၼ်ႉ ႁူႉတေႁၼ်သၽေႃးပဵၼ်လူႉ ဢၼိၸ်ႉၸ ဢၼိၸ်ႉၸၵူၺ်းၵႂႃႇ။ ဝေႇတၼႃႇၵေႃႈဢမ်ႇထူပ်း၊ ၸႂ်ၵေႃႈဢမ်ႇထူပ်းယဝ်ႉၵူၺ်း။ ပေႃးၶတ်းၸႂ်ၽိုၵ်းၽႄၺၢၼ်ႇ တၢင်းယၵ်ႉတၢင်းတူၺ်း ၼမ်ၼမ်မႃးၵေႃႈ ဢေႃႈ ဝေႇတၼႃႇႁွႆး ဢဝ်ၺၢၼ်ႇယၵ်ႉသႂ်ႇၵႂႃႇပေႃးၼႆ သမ်ႉထူပ်းပဵၼ်လူႉ ဢၼိၸ်ႉၸ တုၵ်ႉၶ ဢၼတ်ႉတၵူၺ်း။ ဢေႃႈ ၸႂ်ဢွၼ်ႇႁွႆး ဝႃႈၼႆ ပေႃးဢဝ်ၺၢၼ်ႇယၵ်ႉသႂ်ႇၵႂႃႇၵေႃႈ သမ်ႉထူပ်းပဵၼ်လူႉ ဢၼိၸ်ႉၸ တုၵ်ႉၶ ဢၼတ်ႉတၵူၺ်း၊ သမ်ႉထူပ်းပဵၼ်လူႉၵူၺ်း ပေႃးဝႃႈၼႆၵေႃႈ ဢေႃႈ ပေႃးပဵၼ်ၼႆတႄႉၸိုင် ၼႂ်းၺၢၼ်ႇလႆႈထူပ်းႁၼ် သင်ႇၶႃႇရတုၵ်ႉၶဝႆႉလဵဝ်လဵဝ်ၵူၺ်းတႄႉ ၼင်ႇဝႃႈယဝ်ႉ လူင်ႁွႆး ဝႃႈၼၼ် တေပွင်ႇၸႂ်မႃးၵႂႃႇ။ လႆႈထူပ်းႁၼ် သင်ႇၶႃႇရတုၵ်ႉၶၼႆႉ လဵဝ်လဵဝ်ၵူၺ်းဝႃႈ တၢင်းႁၼ်ၸႃႉၼႆႉ ဢၼ်ဝႃႈၸမ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉသေလူး။ ယွၼ်ႉပိူဝ်ႈၼႂ်းသႃႇသၼႃႇလႄႈ ၸင်ႇမီးတၢင်းႁၼ်ၸိူင်ႉၼႆၵႂႃႇ။ တၢင်းႁၼ်ၸႃႉၼႆႉ မၼ်းပဵၼ်တၢင်းႁၼ်တူၵ်းတီႈမၢၼ်ႇယဝ်ႉၼႆ တွင်းဝႆႉ။ သၽေႃးဢၼ်ပဵၼ်ဢၼ်လူႉၵႃႈၼႆႉဢွၼ်ႇၼႆႉ ႁၼ်ယဝ်ႉ ပေႃးဝႃႈၵေႃႈ တၢင်းႁၼ်ၼႆႉ ပဵၼ်တၢင်းႁၼ်ၺၢၼ်ႇယဝ်ႉ။ ဢဝ်မၼေႃးတႂႃႇရၼႆႉ ႁၼ်ဢဝ်ၵႂႃႇၸႂ်ႈ။ ဢုပမႃႇ ၵႃႈၼႆႉဢွၼ်ႇၶူမ်းမႃး ၶိုၼ်းလူႉၵႂႃႇၵႃႈၼႆႉၵူၺ်းၼင်ႇၵဝ်ႇ၊ ၵႃႈၼၼ်ႉသမ်ႉၸဵပ်းမႃး ၶိုၼ်းလူႉၵႂႃႇၵႃႈၼၼ်ႉၵူၺ်းၼင်ႇၵဝ်ႇယဝ်ႉ။ ဢေႃႈ ၸိူင်ႉၼႆဢွၼ်ႇၼႆႉ ဢၼ်ဝႃႈၸမ်ႉ တၢင်းႁၼ်တူၵ်းတီႈသင်ႇၶႃႇရယဝ်ႉႁွႆး ဝႃႈၼၼ် တွင်းဝႆႉသေလႃႈ။ သင်ႇၶႃႇရဢၼ်ဝႃႈၼႆႉ ဝႃႈတီႈဢၵျွင်းဢၼ်ၶိုင်ပွင်၊ ၶူမ်းၶူမ်းဢၼ်ဝႃႈၼႆႉသမ်ႉ ပဵၼ်သၽေႃးၶၼ်ႇထႃႇ။ သၽေႃးၶူမ်းဢွၼ်ႇၶူမ်းယူႇၼႆႉ ယွၼ်ႉပိူဝ်ႈၺႃးမူင်ႈဢိူၵ်ႇသေလႄႈ ၸင်ႇၶူမ်းလႂ်၊ ယွၼ်ႉပိူဝ်ႈႁိူဝ်ႇၶႂ်ႈဢွၵ်ႇသေလႄႈ ၸင်ႇၶူမ်းလႂ်၊ ယွၼ်ႉပိူဝ်ႈၵိၼ်တၢင်းၵိၼ်ၽိတ်းသေလႄႈ ၸင်ႇၶူမ်းလႂ်။ မၼ်းယွၼ်ႉပိူဝ်ႈဢၵျွင်းသေပိူင်ပိူင် ၶိုင်ပွင်သေ ၸင်ႇၶူမ်းမႃးယဝ်ႉ ဢၼ်ဝႃႈၼၼ်ႉ မၼ်းထၢင်ႇၸႅင်ႈယူႇၵႂႃႇ။ ၵွပ်ႈၼႆ သၽေႃးၶူမ်းၶူမ်းဢၼ်ၼႆႉ မၼ်းယွၼ်ႉပိူဝ်ႈဢၵျွင်းသေပိူင်ပိူင် ၶိုင်ပွင်သေ ၸင်ႇၽုတ်းပဵၼ်မႃးလႄႈ သင်ႇၶႃႇရယဝ်ႉၼႆ တွင်းဝႆႉ။ ဢိၵ်ႇသမ်ႉ ပိူဝ်ႈမၼ်းၽုတ်းပဵၼ်မႃး ၼႂ်းဝေႇတၼႃႇၶၼ်ႇထႃႇၼႆႉလႄႈ ၶၼ်ႇထႃႇၼႆႉသမ်ႉ ပဵၼ်သၸ်ႉၸႃႇဢီႈသင်၊ တုၵ်ႉၶသၸ်ႉၸႃႇ ၸႂ်ႈ။ ဢေႃႈ ပေႃးၼႆၵေႃႈ သၽေႃးၶူမ်းၶူမ်းဢွၼ်ႇၼႆႉ သင်ႇၶႃႇရတုၵ်ႉၶ ဝႃႈၵေႃႈ ၸိုဝ်ႈယဝ်ႉ၊ တုၵ်ႉၶသၸ်ႉၸႃႇ ဝႃႈၵေႃႈ ၸိုဝ်ႈယဝ်ႉ။ လႅင်းၸႂ်ႁိုဝ်။ ယွၼ်ႉပိူဝ်ႈမၼ်းဢမ်ႇၵၢင်းယၢၼ် ဢၵျွင်းလွင်ႈၶိုင်ပွင်သေ ပဵၼ်မႃးၼၼ်ႉ သင်ႇၶႃႇရ။ သၽေႃးဝေႇတၼႃႇၶၼ်ႇထႃႇ ၶူမ်းၶူမ်းဢွၼ်ႇ တိုၵ်ႉၽုတ်းပဵၼ်ယူႇၼႆႉသမ်ႉ ပိူဝ်ႈမၼ်းပဵၼ်တုၵ်ႉၶသၸ်ႉၸႃႇဝႆႉလႄႈ တုၵ်ႉၶယဝ်ႉၵႂႃႇ။ ပေႃးၼႆ ၶိုင်ပွင်ပဵၼ်ၵေႃႈ ပဵၼ်တုၵ်ႉၶ ၸႂ်ႈလႅဝ်ၼႆႉ။ ၼႆႉ သင်ႇၶႃႇရတုၵ်ႉၶယဝ်ႉ ဝႃႈၼႆ တွင်းဝႆႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ဢၼ်ႁဝ်းသြႃႇသပ်းလႅင်းၼႄမႃးၼႆႉ မၼ်းဢမ်ႇသူၼ်ဢမ်ႇယုင်ႈသင်သေ ဢဝ်ႁူၺၢၼ်ႇဢွၼ်ႇ တုင်းထွမ်ႇဢဝ် ၶႅမ်ႉၶႅမ်ႉ ပေႃးၼႆတႄႉ မၼ်းၸႅင်ႈၸႅင်ႈလႅင်းလႅင်းယူႇၵႂႃႇ။ ဢေႃႈ ယွၼ်ႉပိူဝ်ႈဢၵျွင်းသေပိူင်ပိူင် ၶိုင်ပွင် ဝႃႈၵေႃႈ သမ်ႉပဵၼ်တုၵ်ႉၶယူႇၵူၺ်း။ ၵႃႈဢၼ်ၶိုင်ပွင်ပဵၼ်မႃးၼၼ်ႉ သမ်ႉပဵၼ်တုၵ်ႉၶလွၼ်ႉလွၼ်ႉၵူၺ်း ဢၼ်ဝႃႈၼႆႉ သင်ႇၶႃႇရတုၵ်ႉၶယဝ်ႉ။ လႅင်းၸႂ်ႁိုဝ်။ ၺၢၼ်ႇဢၼ်ၽၼ်းသင်ႇၶႃႇရတုၵ်ႉၶၼႆႉ မၼ်းပဵၼ်ၺၢၼ်ႇဢၼ်ၵႂႃႇပႃႈၼႃႈမၵ်ႉယဝ်ႉ ဝႃႈၼႆ တွင်းဝႆႉ။ သႂ်ႇ ပေႃးၺၢၼ်ႇတၢင်းႁၼ်ၸိူဝ်းၼႆႉ မီးမႃးယဝ်ႉ ပေႃးဝႃႈၵေႃႈ ဢေႃႈ ၵဝ်ၼႆႉ တင်းၸူဝ်ႈၶၢဝ်းသမ်ႇသရႃႇ လုမ်းလုမ်းၼၼ်ႉ ဢၼ်ၵဝ်လႆႈႁဵတ်းမိူၵ်ႈႁဵတ်းလိူင်ႈ ၽိတ်းမႅၼ်ႈမႃးၸိူဝ်းၼၼ်ႉၸိုင် ၵမ်းၼႆႉတႄႉ တႅပ်းၶၢတ်ႇပႅတ်ႈသဵင်ႈသဵင်ႈယဝ်ႉၵႂႃႇ ဝႃႈလႄႈ ပေႃးမၵ်ႉၼႆႉမႃးၵေႃႈ ၶူႈမၼ်းၶၢတ်ႇယဝ်ႉ ၸႂ်ႈႁိုဝ်။ ဢိၵ်ႇသမ်ႉ ၼႂ်းၽဝမိူဝ်ႈလဵဝ်ၼႆႉ ၸွမ်းၼင်ႇဢမ်ႇလၵ်းဢမ်ႇလႅမ်သေ တၢပ်ႇလဝ်ႈတၢပ်ႇယႃႈ ထိုဝ်ၶေႃးမူၶေႃးၵႆႇ ၵဝ်လႆႈႁႆႇမႃးၵူႈလၢႆးလၢႆးယဝ်ႉလႄႈ ၼီႈဢၵုသူဝ်ႇလွင်ႈမိူၵ်ႈၸိူဝ်းၼၼ်ႉၵေႃႈ ဢေႃႈ ၵမ်းၼႆႉတႄႉ ၺၢၼ်ႇဢၼ်ႁူႉႁၼ်သင်ႇၶႃႇရတုၵ်ႉၶၼႆႉ ၽုတ်းပဵၼ်မႃးပႃႈၼႃႈဢွၼ်တၢင်းယဝ်ႉလႄႈ ၼီႈဢၵုသူဝ်ႇၸိူဝ်းၼႆႉ ဢဝ်ပေႇမူတ်းသေ ပေႃးၼႆၸိုင် တီႈမိူင်းဢပႄႇသီႇၸၼ်ႉၼၼ်ႉၵေႃႈ ၵဝ်ဢမ်ႇလႆႈဢဝ်တူဝ်ၶၼ်ႇထႃႇၼႆႉ မိူဝ်းတႅၼ်းပၼ်ယဝ်ႉႁွႆး ဝႃႈၼၼ် တွင်းဝႆႉလႃႈ။ ၺၢၼ်ႇႁူႉႁၼ်သင်ႇၶႃႇရတုၵ်ႉၶၼႆႉ မၼ်းပဵၼ်လေႃးၵီႇမၵ်ႉ ဢၼ်ဢွၼ်ႁူဝ်ၵႂႃႇပႃႈၼႃႈၼၼ်ႉယဝ်ႉ။ ၺၢၼ်ႇၵႂႃႇပႃႈၼႃႈၼႆၵေႃႈ ၸိုဝ်ႈယဝ်ႉ။ ပေႃးဢဝ်ၵႂၢမ်းလီၵႂၢမ်းလၢႆးတၵ်ႉဝႃႈတႄႉ ပုရေႇၸႃႇရိၵ တမ်ႇမႃႇတိတ်ႉထိ ဝႃႈၼႆ ၼႂ်းမႁႃႇၸတႃႇလိတတုတ်ႉၼၼ်ႉ ပႃးမီးယူႇယဝ်ႉ။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၵၢၼ်မၼ်းၵေႃႈ ၵၢၼ်တြႃးၼႆႉၵေႃႈ ၸိူဝ်းသူၶတ်းၸႂ်ႁဵတ်းတႄႉႁဵတ်းဝႃႈၼႃႇ၊ ယႃႇပေႁဵတ်းဢဝ်ၸိုဝ်ႈဢဝ်သဵင်မၼ်းၵူၺ်း။ ၸႂ်ဢၼ်ဝႃႈ ၵဝ်တေႁဵတ်းႁႂ်ႈမၼ်းထိုင်တီႈၵႂႃႇ ဢၼ်ဝႃႈၼႆႉၼႆၵေႃႈ လူဝ်ႇလႆႈမီးၸပ်းဢူၵ်းၸပ်းၸႂ်ဝႆႉတႃႇသေႇဢိူဝ်ႈၼႃႇ။ ဢၼ်ႁဝ်းသြႃႇသပ်းလႅင်းၼႄယူႇၼႆႉ မၼ်းပဵၼ်လွၵ်းတီႈယႃႇမၼ်းလွၼ်ႉလွၼ်ႉၵႂႃႇၼႆႉၼႃႇ။ ဢၼ်ပဵၼ်တြႃးတၢင်ႇလွင်ႈတၢင်ႇလၢႆးလႂ်သင်လႂ်ၵေႃႈ ႁဝ်းဢမ်ႇႁေႃးပႃးသေ ႁဝ်းၵၼ်ႉၵွၵ်းပိူင်လိူၵ်ႈလွၼ်ႉသေ ယိပ်းဢဝ်တီႈယမ်ၵမ်ဢဝ်တီႈတႄႉမၼ်း လၢတ်ႈၼႄႁေႃးၼႄယူႇဢိူဝ်ႈ။ ၸိူဝ်းသူၵဵပ်းဢဝ်ၶဝ်ႈသႂ်ႇၸႂ်လီလီငၢမ်းငၢမ်းလူး။ ၼႆႉႁဝ်းသြႃႇပၼ်သတိယႂ်ႇယႂ်ႇၼမ်ၼမ်ယူႇယဝ်ႉ။ တြႃးတၢင်ႇလွင်ႈတၢင်ႇလၢႆးၸိူဝ်းၼၼ်ႉတႄႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တွင်းဝႆႉတႄႉတႄႉၼႅၼ်ႈၼႅၼ်ႈလႃႈ။ မၼ်းပဵၼ်ပုၼ်ႈဢုမ်ႇလွမ်ႉ တႃႇႁဵတ်းၵၢၼ်ဝိပသ်သၼႃႇၼႆႉ လွၼ်ႉလွၼ်ႉယဝ်ႉၼႆ တွင်းဝႆႉ။ တႃႇၼတြႃးလႂ်သင်လႂ်ၵေႃႈ ႁဝ်းသြႃႇမေႃႁေႃးယူႇ။ ႁေႃးၵႂႃႇၵေႃႈ ႁႂ်ႈပေႃးထိုင်တီႈ မီးၵျေးၸူးယႂ်ႇၼမ်ၼၼ်ႉ မေႃႁေႃးယူႇၵႂႃႇ။ တေႃႈၼႆၵေႃႈ မၼ်းပဵၼ်ဢၼ်ဢုမ်ႇလွမ်ႉ တႃႇႁႂ်ႈထူပ်းဢၼ်ၼႆႉၵူၺ်း။ သမ်ႉဢဝ်သီႇလတြႃးၼႆႉ ႁေႃးၵႂႃႇၼႆၵေႃႈ ၼင်ႇႁိုဝ်ႁႂ်ႈမၼ်းပေႃးဢွၵ်ႇၸႂ်ၶႂ်ႈၵမ်သိၼ်ၽင်းထမ်ႇမၼၼ်ႉ ႁဝ်းသြႃႇမေႃလၢတ်ႈမေႃႁေႃးယူႇ။ ဢၼ်လႆႈၵမ်သိၼ်ၼႆႉ ႁႂ်ႈပေႃးႁူႉၸၵ်းၵျေးၸူးမၼ်း မီးယႂ်ႇမီးၼမ်ၼၼ်ႉၼႆၵေႃႈ ႁဝ်းမေႃလၢတ်ႈၼႄယူႇ။ ၵူၺ်းၵႃႈ မၼ်းပဵၼ်ပုၼ်ႈဢုမ်ႇလွမ်ႉ တႃႇႁႂ်ႈမီးၺၢၼ်ႇတၢင်းႁၼ်ၼႆႉၵူၺ်း ၼင်ႇၵဝ်ႇယဝ်ႉ။ ဢိၵ်ႇသမ်ႉ ဢဝ်သမထတြႃး ႁေႃးၼႄၵႂႃႇလူး ဢၼ်ဝႃႈၵေႃႈ ႁႂ်ႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပေႃးပွင်ႇလႅင်းၸႂ်သေ ႁူႉလွင်ႈၵျေးၸူးမၼ်း မီးယႂ်ႇမီးၼမ်ၼၼ်ႉၵေႃႈ ႁဝ်းသြႃႇမေႃလၢတ်ႈမေႃႁေႃးၼႄယူႇ။ ၵူၺ်းၵႃႈ ၽူႈမႃးၼၼ်ႉၵေႃႈ မၼ်းပဵၼ်ပုၼ်ႈဢၼ်ဢုမ်ႇလွမ်ႉ တႃႇႁႂ်ႈမီးၺၢၼ်ႇႁၼ်ၸႅင်ႈပဵၼ်လူႉ ပဵၼ်လူႉ တႃႇႁႂ်ႈမီးၺၢၼ်ႇႁၼ်ၸႅင်ႈ သင်ႇၶႃႇရတုၵ်ႉၶၼႆႉၵူၺ်း ၼင်ႇၵဝ်ႇယဝ်ႉၼႆ တွင်းဝႆႉ ႁၼ်ၸႂ်ႁိုဝ်။ ပေႃးဝႃႈၼၼ်ၵေႃႈ ဢေႃႈ တြႃးတၢင်ႇလွင်ႈတၢင်ႇလၢႆးၼႆႉ မၼ်းပဵၼ်ပုၼ်ႈဢုမ်ႇလွမ်ႉသေ ပၼ်ဢဵၼ်ပၼ်ႁႅင်း မီးၸိူဝ်ႉၼၼ်ၵူၺ်း မီးၸိူဝ်ႉၼၼ်ၵူၺ်းတႄႉ ၼင်ႇဝႃႈလူင်ႁွႆ ဝႃႈၼၼ်။ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပွင်ႇလႅင်းၸႂ်လီလီယဝ်ႉႁိုဝ်။ သႂ်ႇပေႃးၼႆၵေႃႈ သင်ႇၶႃႇရတုၵ်ႉၶ ဢၼ်ဝႃႈၼႆႉ ဢုပမႃႇ ၸႂ်ၶႂ်ႈၵိၼ်ဢွၼ်ႇဢွၵ်ႇမႃးယဝ်ႉဝႃႈၼၼ် ပေႃးဢမ်ႇမီးၸႃႉလီၵိၼ် ၸွင်ႇမၼ်းတေဢွၵ်ႇမႃးၼႄ။ ၸႂ်ၶႂ်ႈၵိၼ်ဢွၼ်ႇၼႆႉ မၼ်းဢမ်ႇဢွၵ်ႇမႃးသေ ၸူႉမႅၼ်ႈဢဝ်ႁိုဝ်။ ၸႂ်ၶႂ်ႈၵိၼ်ဢွၼ်ႇၼႆႉ မၼ်းပဵၼ်ဝိၺ်ႇၺႃႇၼၶၼ်ႇထႃႇ ဢမ်ႇၸႂ်ႈၼႄ။ မၼ်းၼႆႉယွၼ်ႉပိူဝ်ႈ ဢႃႇယုင်ႇတၢင်းၵိၼ်ၼၼ်ႉသေ ၸင်ႇဢွၵ်ႇပဵၼ်မႃးလႄႈ မၼ်းၼႆႉသင်ႇၶႃႇရၼႆၵေႃႈ လႆႈဝႃႈယဝ်ႉ။ ယွၼ်ႉပိူဝ်ႈဢႃႇယုင်ႇတၢင်းၵိၼ် ၶိုင်ပွင်ပၼ်သေ မၼ်းၸင်ႇၽုတ်းပဵၼ်မႃးလႄႈ ၸႂ်ႈႁိုဝ်။ ယွၼ်ႉပိူဝ်ႈဢၢႆၺေႃႇဢွၼ်ႇ ႁုပ်ႇၶဝ်ႈၶူႈၼင်မႃးလႄႈ ၸင်ႇဢွၵ်ႇၸႂ်တွင်ႉမႆႈၶဝ်ႈမႃး။ ယွၼ်ႉပိူဝ်ႈဢၢႆၺေႃႇဢွၼ်ႇ ႁဵတ်းပဵၼ်ဢၵျွင်းသေလႄႈ ၸႂ်လေႃးၽ ဢၼ်ၶႂ်ႈၵိၼ်ဢွၼ်ႇၼၼ်ႉ ၸင်ႇၽုတ်းပဵၼ်မႃးယဝ်ႉ။ ပေႃးၼႆ တီႈမၼ်းသၽေႃးၸႂ်ဢွၼ်ႇ ၽုတ်းပဵၼ်မႃးၼႆႉ တေႁွင်ႉဝႃႈ တြႃးသင်၊ တြႃးသင်ႇၶႃႇရ ၸႂ်ႈႁိုဝ်။ မၼ်းၼႆႉ ပိူဝ်ႈမၼ်းပဵၼ်ၶၼ်ႇထႃႇဝႆႉယူႇလႄႈ ၶၼ်ႇထႃႇယဝ်ႉ ဝႃႈၼႆၵေႃႈ တေဢဝ်မၼ်းၽွႆႉႁဵတ်းသဵတ်ႈၸႃႇဢီႈသင်၊ တုၵ်ႉၶသဵတ်ႈၸႃႇ ၸႂ်ႈႁိုဝ်။ ပေႃးၼႆ တီႈမၼ်းၸႂ်ၶႂ်ႈၵိၼ်ဢွၼ်ႇၼႆႉ ပေႃးဢဝ်ၸိုဝ်ႈသွင်ဢၼ်ၼႆႉ ၶွၼ်ႈလုမ်းၵၼ်သေ ႁွင်ႉပေႃးၼႆ သင်ႇၶႃႇရတုၵ်ႉၶသဵတ်ႈၸႃႇ ဝႃႈၵေႃႈသိုဝ်ႈယဝ်ႉ။ တီႈပွတ်းပွတ်းမၼ်း သင်ႇၶႃႇရတုၵ်ႉၶ ဝႃႈၵေႃႈသိုဝ်ႈယဝ်ႉ။ ၼႆ ပေႃးၼင်ႇသွၼ်ပၼ်လုၵ်ႈဢွၼ်ႇၼၼ်ႉၵႂႃႇ ဢၼ်ႁဝ်းသြႃႇသွၼ်ပၼ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ယူႇၼႆႉ ၸႂ်ႈႁိုဝ်။ ပေႃးၼႆ ၵႃႈဢၼ်ၽုတ်းပဵၼ်မႃးၼႂ်းၶၼ်ႇထႃႇၼႆႉ ဢေႃႈ သင်ႇၶႃႇရတုၵ်ႉၶ လွၼ်ႉလွၼ်ႉႁွႆ ဝႃႈၼႆ တွင်းဝႆႉၵူႈၽႂ်မၼ်းသေလႃႈ။ ၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပွင်ႇၸႂ်ၵႂႃႇလီလီ ဢမ်ႇၸႂ်ႈၼႄ။ တူၺ်းဢဝ်မိူဝ်ႈၸိူဝ်းသူတိုၵ်ႉၼင်ႈၵၢၼ်တြႃးယူႇၼၼ်ႉတေႃႈ မၢင်ၵမ်းၶူမ်းမႃး မၢင်ၵမ်းၸဵပ်းမႃး မၢင်ၵမ်းတူင်ႉတူင်ႉတွတ်ႇတွတ်ႇမႃး မၢင်ၵမ်းယုပ်ႈၼဵတ်းမႃး မၢင်ၵမ်းသၢၼ်ၽိုၼ်းၽိုၼ်းမႃး ၸိူဝ်းၼၼ်ႉ ဢေႃႈ သၽေႃးဢွၼ်ႇၸိူဝ်းၼႆႉ ပဵၼ်သၽေႃးသင်ႇၶႃႇရတုၵ်ႉၶ လွၼ်ႉလွၼ်ႉႁွႆ ဝႃႈၼၼ် ဢဝ်ၺၢၼ်ႇယၵ်ႉၸွမ်း ယၵ်ႉၸွမ်းယူႇတိၵ်းတိၵ်းလႃႈ။ ၺၢၼ်ႇဢၼ်ႁူႉၸႅင်ႈႁၼ်ၸႅင်ႈ လွင်ႈသင်ႇၶႃႇရတုၵ်ႉၶယူႇၼႆႉ သမ်ႇမႃႇတိတ်ႉထိၺၢၼ်ႇယဝ်ႉ။ သမ်ႇမႃႇတိတ်ႉထိၺၢၼ်ႇၸႃႉၼႆႉ ၸွမ်းၼင်ႇလေႃးၵုတ်ႉတရႃႇမၵ်ႉ တေတူၵ်းမႃးယဝ်ႉႁေ ပေႃးဝႃႈၵေႃႈ မၼ်းၼႆႉလႆႈမႃးဢွၼ်တၢင်းၵွၼ်ႇလႄႈ ၸင်ႇဝႃႈမၼ်းပဵၼ်ၺၢၼ်ႇၵႂႃႇပၼႃႈယဝ်ႉၼႆ တွင်းဝႆႉ။ ၸွမ်းၼင်ႇႁဵတ်းၵၢၼ်ယၵ်ႉတူၺ်းၼႂ်းတူဝ်ၶၼ်ႇထႃႇယူႇၼႆႉ တၢင်းႁူႉတၢင်းႁၼ် ဢၼ်ႁူႉၸွမ်းႁၼ်ၸွမ်းသၽေႃးသင်ႇၶႃႇရတုၵ်ႉၶယူႇၼၼ်ႉ ပဵၼ်ၺၢၼ်ႇၵႂႃႇပၼႃႈယဝ်ႉ။ ပေႃးၺၢၼ်ႇၵႂႃႇပၼႃႈၼႆႉ ဢွၵ်ႇပဵၼ်ၽုတ်းပဵၼ်မႃး တမ်ႈၵၢင်ဢူၵ်းၼႆႉယဝ်ႉႁေ ပေႃးဝႃႈၵေႃႈ ၵမ်းလူပ်းလင်မၼ်း ႁူႉၵႃႈလေႃးၵုတ်ႉတရႃႇမၵ်ႉၺၢၼ်ႇ တေတူၵ်းၸွမ်းမႃးယဝ်ႉၵႂႃႇ။ ပေႃးၼႆၵေႃႈ ဢေႃႈ ဢၼ်ထူဝ်းႁူဝ်ၵႂႃႇပၼႃႈလႄႈ ၺၢၼ်ႇၵႂႃႇပၼႃႈၼႆႉ မၼ်းပဵၼ်လွင်ႈယႂ်ႇၶိုၵ်ႉတႄႉတႄႉဝႆႉ။ ယွၼ်ႉပိူဝ်ႈလေႃးၵုတ်ႉတရႃႇ သေႃးတႃႇပတ်ႉတိမၵ်ႉ တေတူၵ်းယဝ်ႉလႄႈ ယွၼ်ႉပိူဝ်ႈသမ်ႉတေတူၵ်းပဵၼ်သေႃးတႃႇပၼ်ႇယဝ်ႉလႄႈ ၺၢၼ်ႇၵႂႃႇပၼႃႈၼႆႉ ၸင်ႇၽႅဝ်မႃးဢွၼ်တၢင်းဝႆႉ ဝႃႈၼၼ် တွင်းဝႆႉၵူႈၽႂ်မၼ်းၼႃႇ။ ၸႅင်ႈတီႈၵၼ်ယဝ်ႉႁိုဝ်။ ၺၢၼ်ႇဢၼ်ၽုတ်းပဵၼ်မႃးပၼႃႈ သေႃးတႃႇပတ်ႉတိမၵ်ႉၼၼ်ႉ သေႃးတႃႇပတ်ႉတိမၵ်ႉတႄႉ ပႆႇၸႂ်ႈၵွၼ်ႇၼႃႇ။ သမ်ႇမႃႇတိတ်ႉထိတႄႉ သမ်ႇမႃႇတိတ်ႉထိယဝ်ႉ။ ၵူၺ်းၵႃႈ မၼ်းပဵၼ်သမ်ႇမႃႇတိတ်ႉထိ ဢၼ်ၵႂႃႇပၼႃႈၼႆ တွင်းဝႆႉ လႅင်းၸႂ်ႁိုဝ်။ ပေႃးၼႆ သမ်ႇမႃႇတိတ်ႉထိၺၢၼ်ႇ တၢင်းႁၼ်ၸႃႉၼႆႉ ၵဝ်လႆႈယဝ်ႉႁေ ပေႃးဝႃႈၵေႃႈ ႁဝ်းသြႃႇယွင်ႈယေႃးဝႃႈပဵၼ်ဢဝ် ဢမ်ႇၸႂ်ႈၼႃႇ။ ၸွမ်းၼင်ႇၽြႃးႁေႃးတမ်းဝႆႉဢမၢၼ်ႇၼၼ်ႉ ႁဝ်းဢဝ်ႁေႃးၼႄၵၼ်ယူႇလႄႈ ပေႃးလႆႈတၢႆၵိုၵ်းၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉၵႂႃႇၵေႃႈ မၼ်းဢမ်ႇၵႂႃႇႁွတ်ႈမိူင်းဢပႄႇယဝ်ႉၼႃႇ၊ ဢမ်ႇၵႂႃႇယဝ်ႉဝႃႈ တွင်းဝႆႉ။ ပေႃးလႆႈၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉ တၢႆၵႂႃႇၵေႃႈ မၼ်းဢမ်ႇၵႂႃႇႁွတ်ႈမိူင်းဢပႄႇသေ မၼ်းတေမိူဝ်းႁွတ်ႈသုၵတိ။ ၽိူဝ်ႇႁွတ်ႈသုၵတိၵႂႃႇၵေႃႈ လေႃးၵုတ်ႉတရႃႇမၵ်ႉၸဵတ်းဝႃႈလႄႈ ၺၢၼ်ႇလူပ်းလင်ၼၼ်ႉ တူၵ်းမႃးၵမ်းလဵဝ်ယဝ်ႉ။ သႂ်ႇလူး ၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉ မၼ်းလဵၵ်ႉလဵၵ်ႉဢမ်ႇၸႂ်ႈၼႃႇ။ ယႃႇပေထၢင်ႇမၼ်းတိုၼ်ႈဢႅၵ်ႉသႅၵ်ႉယူႇလႃႈ၊ မၼ်းဢမ်ႇငၢႆႈငၢႆႈၼႃႇၼႆ။ မၼ်းမီးၵျေးၸူးယႂ်ႇၼမ်တႄႉတႄႉဝႃႈဝႃႈၵႂႃႇ ၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉၼႃႇ။ ၼႆ ပေႃးဢဝ်ၺၢၼ်ႇယၵ်ႉတူၺ်းၼႂ်းၶၼ်ႇထႃႇၼႆႉၵႂႃႇၵေႃႈ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူၺ်း ၸွမ်းၼင်ႇသၽေႃးၶူမ်းဢွၼ်ႇၽုတ်းပဵၼ်မႃးၼၼ်ႉ ဢေႃႈ သၽေႃးသင်ႇၶႃႇရတုၵ်ႉၶ ၽုတ်းပဵၼ်မႃးယူႇယဝ်ႉႁွႆ ဝႃႈၼႆ။ သႂ်ႇသွင်းၸႂ်ၵႂႃႇလႃႈ။ သမ်ႉၺႃးမိူဝ်ႈၸဵပ်းမႃးၵေႃႈ ဢေႃႈ သၽေႃးသင်ႇၶႃႇရ တုၵ်ႉၶ ၽုတ်းပဵၼ်ယူႇယဝ်ႉႁွႆး။ ၺႃးမိူဝ်ႈဢွၵ်ႇၸႂ်ၶႂ်ႈၵိၼ်မႃးၵေႃႈ ဢေႃႈ သၽေႃးသင်ႇၶႃႇရ တုၵ်ႉၶ ၽုတ်းပဵၼ်ယူႇယဝ်ႉႁွႆး။ ၺႃးမိူဝ်ႈဢွၵ်ႇၸႂ်ၶႂ်ႈၼွၼ်းမႃးၵေႃႈ ဢေႃႈ သၽေႃးသင်ႇၶႃႇရ တုၵ်ႉၶ ၽုတ်းပဵၼ်ယူႇယဝ်ႉႁွႆး ဝႃႈၼႆလႄႈ ၵႃႈဢၼ်ၽုတ်းပဵၼ်မႃးၼႂ်းတူဝ်ၶၼ်ႇထႃႇၼႆႉ ပဵၼ်သၽေႃးသင်ႇၶႃႇရ တုၵ်ႉၶ လွၼ်ႉလွၼ်ႉယဝ်ႉ ၼႆ တွင်းဝႆႉလႃႈ။ ၺၢၼ်ႇဢၼ်ယၵ်ႉႁၼ်သၽေႃးသင်ႇၶႃႇရ တုၵ်ႉၶ ယူႇၼၼ်ႉ တိတ်ႉၸႃႇၼုလေႃးမိၵၺၢၼ်ႇ ဝႃႈၵေႃႈသိုဝ်ႈယဝ်ႉ။ ၺၢၼ်ႇဢၼ်ၵႂႃႇပၼႃႇ လေႃးၵုတ်ႉတရႃႇမၵ်ႉ ဝႃႈၵေႃႈသိုဝ်ႈယဝ်ႉ။ ၺၢၼ်ႇဢၼ်တႅပ်းၶိူဝ်းသမ်ႇသရႃႇပႅတ်ႈ ဝႃႈၼႆၵေႃႈသိုဝ်ႈယဝ်ႉ။ ၵွပ်ႈၼႆ ၺၢၼ်ႇတၢင်းႁၼ်ၸိူဝ်းၼႆႉ မၼ်းလဵၵ်ႉလဵၵ်ႉဢမ်ႇၸိုဝ်ႈ၊ ယႃႇပေထၢင်ႇမၼ်းတိုၼ်ႈဢႅၵ်ႉသႅၵ်ႉယူႇလႃႈ။ မၼ်းပဵၼ်ၵုသူဝ်ႇမဵဝ်း ဢၼ်မီးဢဵၼ်မီးႁႅင်းတႄႉတႄႉဝႃႈဝႃႈယဝ်ႉ ဢၼ်ဝႃႈၼၼ်ႉ တွင်းဝႆႉတႄႉတႄႉၼႄႉၼႄႉလႃႈ။ ၼႆႉႁဝ်းသြႃႇလၢတ်ႈႁႂ်ႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁူႉတီႈပွင်ႇမၼ်းယူႇ ၼႆၼႃႇ။ ၺၢၼ်ႇတၢင်းႁၼ်ၸိူဝ်းၼႆႉ ၺၢၼ်ႇဝိပသ်သၼႃႇ ဝႃႈၵေႃႈသိုဝ်ႈယဝ်ႉ။ ၺၢၼ်ႇတၢင်းႁၼ်သမႃႇတိတ်ႉထိ ဢၼ်ၵႂႃႇပၼႃႇမၵ်ႉ ဝႃႈၵေႃႈသိုဝ်ႈယဝ်ႉ။ တိတ်ႉၸႃႇၼုလေႃးမိၵၺၢၼ်ႇ ဝႃႈၵေႃႈသိုဝ်ႈယဝ်ႉ။ ၶႂ်ႈႁွင်ႉဝႃႈႁိုဝ်ၵေႃႈႁွင်ႉလႃႈ၊ မၼ်းလၢႆႈၸိုဝ်ႈလၢႆႈသဵင်မၼ်းၵႂႃႇၵူၺ်း၊ တီႈတႄႉမၼ်းမိူၼ်ၵၼ်မူတ်းမူတ်းယဝ်ႉ ၼႆ တွင်းဝႆႉ။ ၺၢၼ်ႇတၢင်းႁၼ်ဢၼ်တႅပ်းပတိၸ်ႉၸသမုပ်ႉပၢတ်ႈၶၢတ်ႇပႅတ်ႈ ဝႃႈၼႆၵေႃႈသိုဝ်ႈယဝ်ႉ။ တၢင်းႁၼ်ဢၼ်ၵႂႃႇပၼႃႇဢွၼ်တၢင်းမၵ်ႉၼၼ်ႉ ဝႃႈၼႆၵေႃႈသိုဝ်ႈယဝ်ႉ။ ပေႃးဝႃႈၼႆၵေႃႈ ဢေႃႈ ၺၢၼ်ႇတၢင်းႁၼ်ၸိူဝ်းၼႆႉ ဢၼ်ဝႃႈသမ်ႉ မၼ်းပဵၼ်ၺၢၼ်ႇတၢင်းႁၼ် ဢၼ်မီးၵႃႈမီးၶၼ် ႁဵတ်းတႄႉႁဵတ်းဝႃႈႁွႆး ဝႃႈၼၼ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် တမ်းမၵ်းမၢႆဝႆႉ ၵူႈၽႂ်မၼ်းသေလႃႈ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ တီႈပုၵ်ႉၵူဝ်ႇ ဢၼ်မီးတၢင်းႁၼ်ၸိူဝ်းၼႆႉၵူၺ်း မၼ်းၸဝ်ႈၸင်ႇမိူဝ်းၶျွတ်ႈဢဝ် ၸွမ်းၶျွတ်ႈဢဝ်။ ၵႃႈတီႈပုၵ်ႉၵူဝ်ႇ ၸိူဝ်းဢမ်ႇမီးၺၢၼ်ႇတၢင်းႁၼ်ၸိူဝ်းၼႆႉၸိုင် မၼ်းၸဝ်ႈဢမ်ႇမိူဝ်းၶျွတ်ႈၼႃႇ ဢၼ်ဝႃႈၵေႃႈ တွင်းဝႆႉသေလႃႈ။ ၼႆႉသင်ပဵၼ်ပုၵ်ႉၵူဝ်ႇ ဢၼ်ဢဝ်သမ်ႇသရႃႇယိုၼ်းယၢဝ်းမႃးၼၼ်ႉ ပေႃးၼႆၸိုင် ၺၢၼ်ႇတၢင်းႁၼ်ၸိူဝ်းၼႆႉ ဢၼ်ပူၼ်ႉမႃးၸဵမ်မိူဝ်ႈလႂ်ၼၼ်ႉ ၸွင်ႇမၼ်းတွၼ်ႉလႆႈႁၼ်မႃး မီးဢမ်ႇမီး။ ဢမ်ႇၼမ်သင်ၵေႃႈ ပွၵ်ႈၼိုင်ႈ မၼ်းယၢမ်ႈလႆႈႁၼ်မႃးသေ ဢဝ်ပဵၼ်ၸိူဝ်ႉပဵၼ်ၽၼ်းဢွၼ်ႇ မူၵ်းဝႆႉ ၸဵမ်မိူဝ်ႈၵွၼ်ႇၵွၼ်ႇၼၼ်ႉ မီးဢမ်ႇမီးႁိုဝ် ဝႃႈၵေႃႈ မၼ်းၸဝ်ႈဢဝ်တိပ်ႉပၸၵ်ႉၶုလႄႈ ၸေႇတေႃးပရိယႃႇ ဢပိၺ်ႇၺႃႇၼႆႉ မုင်ႈတူၺ်း ဝူၼ်ႉတူၺ်းၵႂႃႇယူႇယဝ်ႉ။ ဢေႃႈ ၺၢၼ်ႇတၢင်းႁၼ်ဢွၼ်ႇၸိူဝ်းၼႆႉ ဢၼ်ပူၼ်ႉမႃးၸဵမ်မိူဝ်ႈလႂ်မိူဝ်ႈလီၼၼ်ႉ မၼ်းယၢမ်ႈလႆႈဢဝ်ၶဝ်ႈၸႂ်သေ ဝူၼ်ႉမႅၼ်ႈႁၼ်မႅၼ်ႈမႃး ပွၵ်ႈၼိုင်ႈယူႇႁွႆး။ ပေႃးဝႃႈၼႆၵေႃႈ တီႈပုၵ်ႉၵူဝ်ႇဢၼ်ယၢမ်ႈမီးၺၢၼ်ႇတၢင်းႁၼ်မႃး ပွၵ်ႈၼိုင်ႈၼၼ်ႉ ပိၵ်ႉဝႃႈမၼ်းမိူဝ်းယူႇယၢၼ်ၵႆၵႃႈႁိုဝ်ၵႆလႃႈ မၼ်းၸဝ်ႈၸႂႃႉမိူဝ်းၶျွတ်ႈၽႂ်းၽႂ်းယဝ်ႉဝႃႈ။ ႁႂ်ႈလေႃးၵုတ်ႉတရႃႇမၵ်ႉ ပေႃးတူၵ်းမႃးၼၼ်ႉ မၼ်းၸဝ်ႈလူဝ်ႇမိူဝ်းၸွမ်းၵုမ်းၸွႆႈပၼ်ယဝ်ႉၸိုင် ၸႂ်ႈ လႅင်းၸႂ်ယဝ်ႉၼႄႇ။ သႂ်ႇလူး ၺၢၼ်ႇတၢင်းႁၼ်ဢွၼ်ႇၸိူဝ်းၼႆႉ မၼ်းပဵၼ်ၺၢၼ်ႇတၢင်းႁၼ် ဢၼ်ၽြႃးဢမ်ႇၶျွတ်ႈဢမ်ႇယူႇလႆႈ ဝႃႈၼႆၵေႃႈသိုဝ်ႈယဝ်ႉ။ ၸဝ်ႈၵဝ်ႇႁင်းၸဝ်ႈၵဝ်ႇ ၶတ်းၸႂ်သေ ၸွႆႈလႆႈၵႂႃႇၵေႃႈ မၼ်းပဵၼ်ၺၢၼ်ႇတၢင်းႁၼ်ၸိူဝ်းၼႆႉယဝ်ႉၼႃႇ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ပေႃးဝႃႈၼၼ်ၵေႃႈ ၵမ်းၼႆႉ ႁဝ်းသြႃႇတေဢဝ်ဝုတ်ႉထုၸဝ်ႈၸုလပၢၼ်ႇ ႁဵတ်းတႃႇရၵသၢၵ်ႈသေႇမၼ်းသေ ထုၵ်ႇဢွၵ်ႇၽေႃးၼႄ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၵႂႃႇၵႂႃႇၼႃႇ။ ၸဝ်ႈရႁၢၼ်းပႃးၼိုင်ႈ ဢၼ်မီးၸိုဝ်ႈဝႃႈ ၸဝ်ႈၸုလပၢၼ်ႇၼႆႉ ဢၼ်ပဵၼ်ပီႈဢၢႆႈမၼ်း ၸင်ႇၸႂ်ႉႁႂ်ႈမၼ်းၸဝ်ႈ ၸၢၵ်ႈၵႃႇထႃႇဢွၼ်ႇ ပုၵ်ႉၼိုင်ႈဝႃႈ တွင်းဝႆႉ။ ၵႃႇထႃႇပုၵ်ႉၼိုင်ႈ ဢၼ်ဝႃႈၼႆႉ ဢၵ်ႉၶရႃႇသဵင်ဢွၵ်ႇမၼ်းမီး 8 ဢၢၼ်ႇ 4 ပွၵ်ႈလႄႈ 8 4 32 ယဝ်ႉၵႂႃႇၼႃႇ။ ၵႃႇထႃႇဢွၼ်ႇပုၵ်ႉၼိုင်ႈ သဵင်ဢွၵ်ႇမၼ်းမီး 32 သဵင်ၼႆႉ မၼ်းၸၢၵ်ႈယူႇၼႂ်းဝႃႇတွင်း 3 လိူၼ်လုမ်းလုမ်းၵေႃႈ ဢမ်ႇတွင်းလႆႈဝႃႈ။ ပေႃးဝႃႈတွင်းႁူဝ်သမ်ႉလိုမ်းႁၢင် တွင်းႁၢင်သမ်ႉလိုမ်းႁူဝ် ၵုမ်ႇႁဵတ်းၼၼ်ယူႇယဝ်ႉၵႂႃႇ ႁဝ်းဝႃႈ။ ၼႆႉသႂ်ႇလူး ၺၢၼ်ႇမၼ်းထိုင်ၵႃႈႁိုဝ် ၸဝ်ႈၸုလပၢၼ်ႇၼႆႉၼႃႇ။ ၵမ်းၼႆႉ ဢၼ်ပဵၼ်ပီႈဢၢႆႈမၼ်းၸဝ်ႈ ၸင်ႇဝႃႈ ႁႃး မႂ်းၼႆႉ ပေႃးပဵၼ်ၼႆၼႃႇ ၼမ်ႉမၼ်းတႄႉဢေႈ၊ တၢင်းငိူဝ်ႉငႃႉမႂ်း တၢင်းထိုင်ထၢင်ႇမႂ်းၵေႃႈ ထူၼ်ႈၼမ်ႉမၼ်းတႄႉဢေႈ၊ ပေႃးပဵၼ်ၼႆ တႃႇမႂ်းထၢၵ်ႈသေလႃႈ။ ၸိူင်ႉၼင်ႇမႂ်းၼႆႉ သမ်ႉယူႇၼႂ်းသႃႇသၼႃႇတေႃႇမုၼ်ၶမ်းၽြႃးယူႇၵေႃႈ ပႅတ်ႈလၢႆဝႃႈပႅတ်ႈလၢႆယဝ်ႉ။ ဢူၺ်း ယွၼ်ႉပိူဝ်ႈမႂ်းသေ ယႃႇဝႃႈသႃႇသၼႃႇတေႁိူဝ်ႈႁိူင်းမႃး ၵဝ်ယင်းလီဢၢႆပိူၼ်ႈတၢင်မႂ်းၵွၼ်ႇၼႃႈ။ တေဝႃႈႁႂ်ႈမႂ်းၵျၢင်ႉၸွမ်းသဵၼ်ႈတၢင်းဢွၵ်ႇလွတ်ႈၵေႃႈ လႅပ်ႈမႂ်းတေထိုင်တီႈမၼ်းလႆႈၵေႃႈ တေႃႇဢမ်ႇငၢႆႈသေဢိတ်းလူင်လႄႈ ၵႂႃႇလႃႈ မႂ်းထၢၵ်ႈႁဵတ်းၵူၼ်းႁိူၼ်းသေလႃႈ ဝႃႈၼႆလႄႈ ပီႈဢၢႆမၼ်းပွင်ႉပွင်ႉထႃႉထႃႉသေ ႁေႃႈလမ်းမၼ်းယူႇၼၼ်ႉ မၼ်းၵုမ်ႇၵုၵ်းၼႃႈမၼ်းသေ ႁႆႈယူႇသိူတ်ႇသိူတ်ႇယဝ်ႉၵႂႃႇ ႁဝ်းဝႃႈၼႃႈ။ ၸွမ်းၼင်ႇမၼ်းလႆႈႁဵတ်းရႁၢၼ်းယူႇသဝ်းၼႂ်းသႃႇသၼႃႇတေႃႇမုၼ်ၶမ်းၽြႃးၼႆႉတႄႉ ၸိုင်သမ်ႉပျေႃႇယူႇဝႃႈ။ ၵူၺ်းၵႃႈ ၼႂ်းၺၢၼ်ႇမၼ်းသမ်ႉဢမ်ႇထူဝ်းထႂၢင်းလႆႈလႄႈ မၼ်းၵုမ်ႇၵူဝ်ဢေႃးၸႃႇဢႃႇၼႃႇပီႈဢၢႆမၼ်းသေ ၼႂ်းၵၢင်ၸႂ်မၼ်းၸဝ်ႈ ပဵၼ်လွင်ႈၸႂ်လဵၵ်ႉသေလႄႈ ၵုမ်ႇဢွၵ်ႇၸႂ်သုတ်းႁူၼ်ၶိုၼ်းတၢင်းလင်ယူႇၵႂႃႇ ႁဝ်းဝႃႈၼႃႈ။ တေႃႈၼႆၵေႃႈ မုၼ်ၶမ်းၽြႃးၸင်ႇဢဝ်ဢပိင်ႇၺၢၼ်ႇမုင်ႈတူၺ်းၵႂႃႇ ၸိူဝ်ႉၽၼ်းၺၢၼ်ႇတၢင်းႁၼ်သင်ႇၶႃႇရတုၵ်ႉၶၼႆႉ ဝၼ်းလင်မၼ်းမီးဢမ်ႇမီး ပႃးဢမ်ႇပႃး ဢၼ်ဝႃႈၼၼ်ႉ ၽိူဝ်ႇမၼ်းၸဝ်ႈမုင်ႈတူၺ်းၵႂႃႇၵေႃႈ ဢေႃႈ သမ်ႇသရႃႇဢၼ်ပူၼ်ႉမႃး ၽဝပွင်းၼမ်ၼႃႇၼၼ်ႉ ၸဵမ်မိူဝ်ႈပၢၼ်မၼ်းလႆႈပဵၼ်ၸဝ်ႈမုၼ်ယႂ်ႇႁေႃၶမ်း ၶီႇၼိူဝ်ပွင်ၸၢင်ႉႁၢင်ႈၶိူင်ႈသေ လဵပ်ႈလႄႇတူၺ်းၼႂ်းၶွပ်ႇဝၢၼ်ႈႁိမ်းမိူင်းယူႇၼၼ်ႉ ၸွမ်းၼင်ႇ ႁိူဝ်ႇၼႃႈၽၢၵ်ႇမၼ်းယွႆႉဢွၵ်ႇမႃးသေ မၼ်းၸင်ႇဢဝ်ၽႅၼ်ႇၽႃႈၸဵတ်ႉဢွၼ်ႇ ဢၼ်ၽိူၵ်ႇတဵၼ်းတဵၼ်းၼၼ်ႉ မႃးၸဵတ်ႉၼႃႈၸဵတ်ႉတႃမၼ်းသေ ပေႃးၼႆၸိုင် မူႇလႃႉဢၼ်ၽိူၵ်ႇတဵၼ်းတဵၼ်းဢွၼ်ႇၼၼ်ႉ ပေႃးမႃးၼုၵ်းၺႃးၼမ်ႉႁိူဝ်ႇၼမ်ႉၶႆးမၼ်းယဝ်ႉ ပေႃးၵေႃႈ ဢဝ်ၵဝ်ႇသဝ်ႈဝဝ်းမွင်သေ ပဵၼ်ၵႂႃႇလၢႆးၼိုင်ႈယဝ်ႉၵႂႃႇ ႁဝ်းဝႃႈၼႃႈ။ ၵမ်းၼႆႉ ၼႂ်းၸႂ်ႁေႃၶမ်းၼၼ်ႉ ၸင်ႇဝူၼ်ႉဝႃႈ ဢေႃႈ ၽႅၼ်ႇၽႃႈၸဵတ်ႉ ဢၼ်မီးဢလွင်ႇၽိူၵ်ႇတဵၼ်းတဵၼ်းယူႇၼႆႉ ႁၢင်ႈၽိူၵ်ႇၽိူၵ်ႇဢွၼ်ႇမၼ်းၵေႃႈ မေႃလူႉၵႂႃႇယူႇႁွႆ ဝႃႈၼၼ်။ မၼ်းတေႃႈတႄႉ ဢွၵ်ႇၸႂ်ဝူၼ်ႉမႅၼ်ႈမႃးပွၵ်ႈၼိုင်ႈလဵဝ်လဵဝ်ၵူၺ်းဝႃႈ။ လႅင်းၸႂ်ၵႂႃႇယဝ်ႉႁိုဝ်။ ၼႆႉ ၽဝပွင်းၼမ်ၼႃႇ တင်းၸူဝ်ႈၶၢဝ်းသမ်ႇသရႃႇလုမ်းလုမ်းၼၼ်ႉ မၼ်းယၢမ်ႈလႆႈထၢင်ႇၸႅင်ႈမႃးပွၵ်ႈၼိုင်ႈလဵဝ်လဵဝ်ၵူၺ်း။ ႁၢင်ႈၽိူၵ်ႇတဵၼ်းတဵၼ်းဢွၼ်ႇၼႆႉ သမ်ႉပဵၼ်ဢၼ်ၵဝ်ႇသဝ်ႈၵႂႃႇလႄႈ ဢေႃႈ ယွၼ်ႉပိူဝ်ႈမၼ်းဢမ်ႇမၼ်ႈႁွႆ ဝႃႈၼၼ်။ သၽေႃးသင်ႇၶႃႇရတုၵ်ႉၶဢွၼ်ႇၸိူင်ႉၼၼ် မၼ်းလႆႈႁၼ်မႅၼ်ႈပွၵ်ႈၼိုင်ႈလဵဝ်လဵဝ်ၵူၺ်းဝႃႈ။ လႅင်းၸႂ်ႁိုဝ် ၸဝ်ႈၶိင်းၸဝ်ႈၼၢႆးၶဝ်။ ႁဵတ်းၼၼ်လႄႈ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ၸွမ်းၼင်ႇမၼ်းၸဝ်ႈမုင်ႈႁၼ်ဢၵျွင်းဝၼ်းလင်မၼ်းမီးၸိူင်ႉၼၼ်မႃးလႄႈ ၵမ်းၼၼ်ႉ မၼ်းၸဝ်ႈၸင်ႇပူင်ဝႃႈ ႁေး လုၵ်ႈႁၵ်ႉၸဝ်ႈၸုလပၢၼ်ႇဢိူဝ်ႈ၊ မႂ်းယႃႇပေထၢၵ်ႈၼႃႈ။ ဢၼ်ပီႈဢၢႆႈမႂ်းၸႂ်ႉဝႃႈ ႁႂ်ႈမႂ်းထၢၵ်ႈၼၼ်ႉ ၵဝ်ၽြႃးဢမ်ႇပၼ်ထၢၵ်ႈ ဝႃႈၼႆ။ မိူဝ်းလၢတ်ႈပၼ်မၼ်းသေၼႃႈ ဝႃႈၼႆလႄႈ ၵမ်းၼၼ်ႉ မုၼ်ၶမ်းၽြႃး ၸင်ႇဢဝ်ဢုင်မုၼ်တၼ်းၶူးတေႃႇမၼ်းၸဝ်ႈ ၽၢၼ်ႇသၢင်းႁဵတ်းၽႃႈၸဵတ်ႉၽိူၵ်ႇဢွၼ်ႇသေ ႁိူဝ်ႈ မႂ်းဢဝ်ၽႅၼ်ႇၽႃႈၸဵတ်ႉဢွၼ်ႇၼႆႉ ယိပ်းဝႆႉၼႂ်းမိုဝ်းမႂ်းသေ ဢဝ်မိုဝ်းမႂ်းသုတ်ႇသိတ်ႉလဵၼ်ႈယူႇတိၵ်းတိၵ်း ႁႂ်ႈပေႃးတေႃႇႁွတ်ႈၼႂ်းၽုၵ်ႈပိူင်လႅင်းမႃးၼႃႈ။ ၽြႃးပူင်ဝႃႈၼၼ်ၵႂႃႇယဝ်ႉ။ ၶွင်ပိူဝ်ႈဢၼ်ပူၼ်ႉမႃး ၽဝပွင်းၼမ်ၼႃႇၼၼ်ႉ ၸဵမ်မိူဝ်ႈပၢၼ်မၼ်းလႆႈပဵၼ်ၸဝ်ႈမုၼ်ယႂ်ႇႁေႃၶမ်းၼၼ်ႉ မၼ်းယၢမ်ႈလႆႈထၢင်ႇၸႅင်ႈမႃးပွၵ်ႈၼိုင်ႈယဝ်ႉလႄႈ ၸိူဝ်ႉၽၼ်းၺၢၼ်ႇတၢင်းႁၼ်ဢွၼ်ႇၸိူဝ်းၼၼ်ႉ မၼ်းႁဵတ်းၵျေးၸူးသေ မႃးၵုမ်းၸွႆႈၵၼ်လႆႈယူႇယဝ်ႉၼႆ တွင်းဝႆႉ။ ၵႃႈတီႈၽႅၼ်ႇၽိူၵ်ႇဢွၼ်ႇ ဢၼ်မၼ်းၸဝ်ႈဢဝ်မိုဝ်းသုတ်ႇသိတ်ႉယူႇတင်းၶိုၼ်းၼၼ်ႉ ၽိူဝ်ႇတေႃႇႁွတ်ႈမိူင်းလႅင်းမႃးၵေႃႈ ဢေႃႈ ပႁိတ်ႉတပိတ်ႉသီး ပိတ်ႉသီးၼွၵ်ႈတူဝ်ၼႆႉၵေႃႈ ဢမ်ႇမၼ်ႈဢမ်ႇၵိုမ်းႁွႆး။ ဢေႃႈ ၼႂ်းတူဝ်ၶၼ်ႇထႃႇလူင်ၼႆႉၵေႃႈ တေႃႈၼင်ႇၼႆယဝ်ႉ။ သၽေႃးတြႃးဢၼ်လႂ်သေဢမ်ႇဝႃႈ မၼ်းႁဵတ်းၼႆပဵၼ်သေ ႁဵတ်းၼႆၽွၵ်ႈပဵၼ်ႇ လူႉလႅဝ်ၵႂႃႇလွၼ်ႉလွၼ်ႉႁွႆး ဝႃႈၼၼ်။ ၼႂ်းၺၢၼ်ႇမၼ်းၸဝ်ႈ မိူဝ်ႈထူပ်းႁၼ်သၽေႃးသင်ႇၶႃႇရတုၵ်ႉၶသေလႄႈ ၸင်ႇဢဝ်မၼ်းၸဝ်ႈတူၵ်းပဵၼ်သေႃးတႃႇပၼ်ႇ တၵရႃႇၵၢၼ်ႇ ဢၼႃႇၵၢၼ်ႇ ရႁၢၼ်းတႃႇၵႂႃႇယဝ်ႉ။ သႂ်ႇလူး မုၼ်ၶမ်းၽြႃးၼႆႉ တီႈပုၵ်ႉၵူဝ်ႇၸိူင်ႉၼၼ်လႄႈ မၼ်းၸဝ်ႈၸင်ႇမိူဝ်းၶျွတ်ႈဢဝ် ၸင်ႇမိူဝ်းလႄႇႁႃၶျွတ်ႈ။ တီႈပုၵ်ႉၵူဝ်ႇၸိူဝ်းဢၼ်သင်ႇၶႃႇရတုၵ်ႉၶဢွၼ်ႇ ပွၵ်ႈၼိုင်ႈၵူၺ်းၵေႃႈ ဢမ်ႇတွၼ်ႉႁၼ်ၸႅင်ႈၼၼ်ႉတႄႉ မၼ်းၸဝ်ႈဢမ်ႇၸၢင်ႈႁဵတ်းႁိုဝ်ၼင်ႇၵဝ်ႇသေ ၼႃႈ။ ၸူႉမႅၼ်ႈၵၼ်ၼႆႁိုဝ်။ ပိၵ်ႉဝႃႈၶဝ်လႆႈမိူဝ်းထူပ်းၺႃးၽြႃးၵေႃႈ ပႃးႁူႉၽြႃးတေဝႄႈပႅတ်ႈၵူၺ်းယဝ်ႉ။ ၽြႃးဢမ်ႇလၢတ်ႈတေႃႇၶဝ်သေ ၼႃႇ ၵဝ်တေမိူဝ်းႁေႃးတြႃးထူးပၼ်ၵွၼ်ႇဢေႇ ဝႃႈၵေႃႈ တၢင်းဢဵၼ်းဢၢၼ်းမၼ်းၸဝ်ႈဢမ်ႇမီးဝႃႈ။ ပိူဝ်ႈၸိူင်ႉႁိုဝ် ပိူဝ်ႈဢုပၼိတ်ႉတယ ဢၵျွင်းမၼ်းဢမ်ႇပႃးလႄႈ ၽြႃးဢမ်ႇၸၢင်ႈႁဵတ်းႁိုဝ်ၶျွတ်ႈဝႃႈ တွင်းဝႆႉ။ ပိၵ်ႉဝႃႈမိူဝ်းထူပ်းမၼ်းၸဝ်ႈၵေႃႈ တေႃႇတႄႉလႆႈၵိၼ်ယူႇသေ ပဵၼ်ၵုသူဝ်ႇၵႂႃႇ မီးၸိူင်ႉၼၼ်ၵူၺ်းယဝ်ႉ။ မၵ်ႉၽူဝ်ႇၺၢၼ်ႇႁႂ်ႈပေႃးလႆႈၵေႃႈ မၼ်းဢမ်ႇထူဝ်းထႂၢင်းလႆႈဝႃႈ တူၵ်းၵၢင်ၸႂ်ႁိုဝ်။ ၵွပ်ႈၼႆ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ ႁဝ်းသြႃႇတိုၵ်းသူၼ်းယူႇယဝ်ႉ။ ၺၢၼ်ႇတၢင်းႁၼ်သင်ႇၶႃႇရတုၵ်ႉၶဢွၼ်ႇၼႆႉ ႁႂ်ႈပေႃးႁၼ်ၶတ်းၸႂ်ႁဵတ်းၵၢၼ်မၼ်းၼႃႇ ၶတ်းၸႂ်ႁဵတ်း။ ပေႃးၵူဝ်ၸိူဝ်းဢၼ်ၶတ်းၸႂ်ႁဵတ်းၵၢၼ်မၼ်းယူႇၵေႃႈ သမ်ႉပေႃးႁူႉႁၼ်ထိုင်ယူႇယဝ်ႉ။ ပေႃးၵူဝ်ၸိူဝ်းပႆႇလႆႈႁဵတ်းၵၢၼ်မၼ်းၵေႃႈ ႁႂ်ႈပေႃးလႆႈၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉ ၶတ်းၸႂ်ႁဵတ်းၵၢၼ်မၼ်းၼႃႇ။ မၼ်းပဵၼ်တၢင်းႁၼ် ဢၼ်တေလႆႈမၵ်ႉလႆႈၽူဝ်ႇဢမ်ႇႁၢင်ႉၼၼ်ႉယဝ်ႉၼႆ တွင်းဝႆႉၵူႈၽႂ်မၼ်းသေလႃႈၼႃႇ။ ၼႂ်းဢုပရိပႃႇၼႃႇတပႃႇလိတေႃႇ မႁႃႇသတ်ႉတႃႇလိတသုတ်ႈၼၼ်ႉ ႁေႃးဝႃႈ ပုရေႇၸႃႇရိၵ တမႃႇတိတ်ႉထိ ဝႃႈၼႆယဝ်ႉ။ ပုရေႇၼႆႉ ပွင်ႇဝႃႈဢွၼ်တၢင်း၊ ၸႃႇရိၵၼႆႉ သမ်ႉပွင်ႇဝႃႈလွင်ႈၵျၢင်ႉ၊ တမႃႇတိတ်ႉထိၼႆႉ ပွင်ႇဝႃႈတၢင်းႁၼ်မၢၼ်ႇၵၢၼ် ဝႃႈၼႆၵႂႃႇ။ လႅင်းၸႂ်ႁိုဝ် ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ဢိူဝ်ႈ၊ ၸိူဝ်းသူပေႃးပႆႇလႆႈၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉ ယႃႇၽူမ်ႈတၢႆၵွၼ်ႇၼႃႇ ဢၼ်ဝႃႈၵေႃႈ တေႃႈယင်းမီးဝတ်ႉတြႃးႁဝ်းလူဝ်ႇလၢတ်ႈယူႇ။ ပေႃးလႆႈၺၢၼ်ႇတၢင်းႁၼ်ဢွၼ်ႇၸႃႉၼႆႉသေတၢႆၵႂႃႇ တုတိယၽဝ ၽႅဝ်ႁွတ်ႈမိူင်းၽီၵႂႃႇသေလႄႈ မၼ်းယင်းပႆႇတၼ်းႁူႉမၼ်းပဵၼ်ၽီၵွၼ်ႇသေ သေႃးတႃႇပတ်ႉတိမၵ်ႉၼႆႉ တၼ်းတူၵ်းဢွၼ်တၢင်းမၼ်းၵႂႃႇၼႃႇ။ သႂ်ႇလူး မၼ်းမီးၵျေးၸူးယႂ်ႇၼမ်ၵႃႈႁိုဝ်ဝႃႈၵေႃႈ ဝူၼ်ႉတူၺ်းဢဝ်လႃႈ။ ၸႅင်ႈတီႈၵၼ်ၼႆႉႁိုဝ် မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပေႃးပဵၼ်ပုၵ်ႉၵူဝ်ႇဢၼ်မီးၸိူဝ်ႉၽၼ်းၺၢၼ်ႇတၢင်းႁၼ်သင်ႇၶႃႇရတုၵ်ႉၶယူႇၼၼ်ႉတႄႉ ပိၵ်ႉဝႃႈမၼ်းၸဝ်ႈဢမ်ႇတၼ်းလႆႈသုင်းသွမ်းၵေႃႈ ဢမ်ႇပဵၼ်သင်၊ မၼ်းၸဝ်ႈၶၢမ်ႇဢိုပ်းသွမ်းသေ မိူဝ်းႁေႃးၶျွတ်ႈဢဝ်ယူႇယဝ်ႉဝႃႈ။ ပိၵ်ႉဝႃႈတူၼ်ၶမ်းၸဝ်ႈဢမ်ႇယူႇလီၵေႃႈ မၼ်းၸဝ်ႈဢမ်ႇသွၼ်ပဵၼ်သင်။ ဢၼ်ၵဝ်ၽြႃးဢမ်ႇယူႇလီၼႆႉ မၼ်းဢမ်ႇပဵၼ်လွင်ႈၶိုၵ်ႉ တႃႇႁႂ်ႈမၼ်းပေႃးလႆႈၸွတ်ႇလွတ်ႈၵႂႃႇၼၼ်ႉ ၸင်ႇပဵၼ်လွင်ႈၶိုၵ်ႉၵႂႃႇဝႃႈၼႆလႄႈ ပိၵ်ႉမၼ်းယူႇယၢၼ်ၵႆၵၼ်ထၢၼ်ႇလႂ်ၵေႃႈ မၼ်းၸဝ်ႈမိူဝ်းၶျွတ်ႈဢဝ်ယူႇယဝ်ႉၼႆ တွင်းဝႆႉ။ ၵွပ်ႈၼႆ တီႈၸဝ်ႈၶိင်းၸဝ်ႈၼၢႆးႁဝ်းၶဝ်ၼႆႉ သင်ပဵၼ်တြႃးတႃႇမီႇၺႃႉဢွၼ်ႇၵူၺ်း တြႃးဢမ်ႇၵိုင်ႇၵႃႈၵုင်ႇၶၼ်သင်ၼၼ်ႉ ပေႃးၼႆၸိုင် မိူဝ်ႈလဵဝ်သမ်ႉပေႃးမီးၶိုင်ႈၼႃႇရီႇၸမ်ၸမ်ယဝ်ႉ ႁဝ်းသြႃႇဢမ်ႇၶၢမ်ႇတၢင်းယၢပ်ႇသေ မႃးႁေႃးပၼ်သူယူႇသႄႉ။ ၼႆႉပုမ်မၼ်းပဵၼ်လွင်ႈယႂ်ႇၶိုၵ်ႉၵႃႈႁိုဝ် ဢၼ်ဝႃႈၼၼ်ႉ ၸႅင်ႈလီၵၼ်ယဝ်ႉႁိုဝ်။ ပေႃးၼႆ တေလႆႈႁဵတ်းႁိုဝ် ယၵ်ႉသင် တူၺ်းသင် ႁႂ်ႈပေႃးႁၼ်သၽေႃးသင်ႇၶႃႇရတုၵ်ႉၶၼၼ်ႉ တေလႆႈၶတ်းၸႂ်ယၵ်ႉတူၺ်း တေလႆႈၶတ်းၸႂ်ယၵ်ႉတူၺ်းမၼ်း ၸႂ်ႈ ပွင်ႇၸႂ်လႅင်းၸႂ်ယဝ်ႉၼႄႇ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ်။ ဢေႃႈ သၽေႃးတြႃးဢၼ်ၽုတ်းပဵၼ်မႃးၼႂ်းတူဝ်ၶၼ်ႇထႃႇလူင်တင်းတူဝ်ၼႆႉ မၼ်းပဵၼ်သၽေႃးသင်ႇၶႃႇရတုၵ်ႉၶလွၼ်ႉလွၼ်ႉဝႆႉ ဝႃႈၼၼ် ႁႂ်ႈပွင်ႇလႅင်းၸႂ်ဝႆႉၵူႈၽႂ်မၼ်းသေလႃႈ ၼႃႈ။ ဢၼ်ပူၼ်ႉမႃးၵူႈတွၼ်းဢွၼ်ႇၼႆႉ ယွၼ်ႉပိူဝ်ႈၸိူဝ်းသူပႆႇလႆႈထူပ်းပႆႇလႆႈၺႃးသြႃႇလီသမႃးလီလႄႈ ၵုမ်ႇဢဝ်ပဵၼ်ၵူၼ်းတႃမွတ်ႇလိပ်းယူႇ။ ယၵ်ႉၵေႃႈမေႃယၵ်ႉ တူၺ်းၵေႃႈမေႃတူၺ်း ၸႂ်ႈ။ ပိူဝ်ႈၼႆလႄႈ ၸင်ႇဢမ်ႇထူပ်းသင်ႇၶႃႇရတုၵ်ႉၶၵႂႃႇ။ ၸွႆႈမႅၼ်ႈၵၼ်ၼႆႁိုဝ်။ ယွၼ်ႉပိူဝ်ႈဢမ်ႇလႆႈထူပ်းသြႃႇလီသမႃးလီသေ ဢဝ်ပဵၼ်တႃမွတ်ႇလိပ်းဝႆႉလႄႈ မႃးၼႆႉပေႃးလွႆးလွႆးမႃး တေလႆႈၼိပ်ႉပၢၼ်ႇယူႇၵႂႃႇ ဝႃႈၼႆ။ တီႈသင်ႇၶႃႇရတုၵ်ႉၶၼႆႉ မၼ်းဢမ်ႇၼႄပၼ်ၵူၺ်း။ ဢၢႆႈဢိူၺ်းဢၢႆႈ ၵၢၼ်တၢင်းလီဢၼ်ဝႃႈၼႆႉ မႂ်းလူဝ်ႇထၢပ်ႈသၢင်ႈၵႂႃႇလွႆးလွႆးၵႂႃႇ ဝႃႈလႄႈ ပေႃးမႂ်းၺႃးသြႃႇၸိူဝ်းၼၼ်ႉ ပႄႇၵွႆၼမ်ႉမၼ်းယဝ်ႉၵႂႃႇ ၼႃႈ။ တူၵ်းၵၢင်ၸႂ်ၵၼ်ယဝ်ႉႁိုဝ်။ ၵွပ်ႈၼႆ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ပိၵ်ႉဝႃႈႁဝ်းဢမ်ႇလႆႈၵိၼ်ၶဝ်ႈၵေႃႈ ဢမ်ႇပဵၼ်သင်၊ တၢင်းၵႃႉတၢင်းၶၢႆႁဝ်း ဢမ်ႇသုၼ်ႇဢမ်ႇမၢၼ်သင်ၵေႃႈ ဢမ်ႇပဵၼ်သင်သေ ၼၼ်ႉမၼ်းဢမ်ႇပဵၼ်လွင်ႈၶိုၵ်ႉဢီႈသင်ၼႃႇ။ တွၼ်ႈတႃႇႁႂ်ႈပေႃးႁၼ်သၽေႃးသင်ႇၶႃႇရတုၵ်ႉၶၼႆႉ မၼ်းၸင်ႇပဵၼ်လွင်ႈယႂ်ႇၶိုၵ်ႉသေပိူၼ်ႈသုတ်းသုတ်းယဝ်ႉၼႆ တွင်းဝႆႉ။ လူၼင်ႇပုၵ်ႉၵူဝ်ႇၸိူဝ်းဢၼ်ဢမ်ႇႁၼ်သင်ႇၶႃႇရတုၵ်ႉၶၼၼ်ႉ တွၼ်ႈတႃႇၶဝ် ႁဝ်းသြႃႇတေလၢတ်ႈၼႄၼႃႈ။ ၸိူဝ်းသူထွမ်ႇတူၺ်း ၵႂၢမ်းသူးၵႂၢမ်းယွၼ်းၶဝ်ၼၼ်ႉတေႃႈ တွၼ်ႈလႆႈငိၼ်းယူႇယဝ်ႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ၼႃႇ။ ၵႂၢမ်းသူးၵႂၢမ်းယွၼ်းၶဝ်ၼၼ်ႉ ၶဝ်ဝႃႈႁိုဝ်။ ပေႃးထိုင်ယၢမ်းဢၼ်ဢရိမေႇတေႇယႃႇၽြႃး ပွင်ႇမႃးၼၼ်ႉ ပေႃးၼႆၸိုင် ႁႂ်ႈၵဝ်ၶႃႈလႆႈမိူဝ်းထူပ်းမိူဝ်းဝႆႈ ဢွၼ်တၢင်းပိူၼ်ႈသေၵမ်းတီႈၶႃႈဢေႃႈ။ ဢၼ်ဝႃႈၼႆ မီးဢမ်ႇၸႂ်ႈၼႄႇ ၼႃႇ။ ၼၼ်ႉ ပေႃးပႆႇထူပ်းႁၼ်သင်ႇၶႃႇရတုၵ်ႉၶၼႆႉၵွၼ်ႇ ပေႃးၼႆၸိုင် ႁဵတ်းၼင်ႇဝႃႈ မၼ်းမိူဝ်းထူပ်းၽြႃးၵေႃႈ တေႃႈတႄႉလႆႈဝႃႈ ထူပ်းဝႆႉၵႂႃႇ၊ မၼ်းဢမ်ႇၸွႆႈလႆႈၼႃႇ၊ မၼ်းဢမ်ႇၸွႆႈလႆႈၼႃႇ ပေႃးဝႃႈၵေႃႈ မၼ်းဢွၵ်ႇၼမ်ႉသုမ်းယူႇယဝ်ႉ ဢမ်ႇၸႂ်ႈၼႄႇ။ ပေႃးပဵၼ်ၼၼ် ၸွင်ႇမၼ်းၵိုင်ႇတၢင်းလႆႈထူပ်းၽြႃးႁိုဝ်၊ မၼ်းဢမ်ႇၵိုင်ႇတၢင်းလႆႈထူပ်းၽြႃးသေ ဢၼ်ဝႃႈၼၼ်ႉ တႅၼ်းၼႄလီယဝ်ႉႁိုဝ်။ ၵွပ်ႈၼႆ သမ်ႇမႃႇတိတ်ႉထိၺၢၼ်ႇ ဢၼ်ယၵ်ႉမႅၼ်ႈသင်ႇၶႃႇရတုၵ်ႉၶဢွၼ်ႇၼႆႉ ၸဝ်ႈၶိင်းၸဝ်ႈၼၢႆးႁဝ်းၶဝ် ႁႂ်ႈပေႃးပဵၼ်ႁဵတ်းမၼ်းၼၼ်ႉ ၶတ်းၸႂ်ႁဵတ်းၵူႈၽႂ်မၼ်းၼႃႇ။ ႁၼ်ပွၵ်ႈၼိုင်ႈၵူၺ်း ၶႂ်ႈႁၼ်ႁၼ်၊ ႁၼ်သွင်ပွၵ်ႈ ၶႂ်ႈႁၼ်ႁၼ်၊ ႁၼ်ၼမ်ၼမ် ၶႂ်ႈႁၼ်ႁၼ်၊ ယေးႁၼ်ၼမ် ယေးၶႅၼ်းလီယဝ်ႉ။ ပေႃးႁၼ်ၼမ်ၼမ်မႃးၵေႃႈ လေႃးၵုတ်ႉတရႃႇမၢၵ်ႈၸမ်ယဝ်ႉ၊ ဢမ်ႇပေႃးဝႃႈယဝ်ႉ ၼႆတွင်းဝႆႉ။ ၺၢၼ်ႇဢၼ်ထူပ်းႁၼ်သင်ႇၶႃႇရတုၵ်ႉၶ သၽေႃး ပဵၼ်လူႉ ပဵၼ်လူႉယူႇၼႆႉ လႆႈႁွင်ႉဝႃႈ ပုရိသႃႇရိၵ တမႃႇတိတ်ႉထိယဝ်ႉ ၼႆတွင်းဝႆႉ။